ဢမ်ႇၼၼ်ၵေႃႈ လုင်းႁဝ်းၵေႃႈ လႆႈၸႂ်လုၵ်ႈဢွၼ်ႇမိူၼ်ၵၼ်ၼင်ႇၵဝ်ၶႃႈႁႃႉတေႃႈ။ ဢမ်ႇၼၼ်ၵေႃႈ လုင်းႁဝ်းမီးတၢင်းယိူင်းဢၢၼ်းသေၸိူဝ်ႉသေလွင်ႈၶႃႈႁႃႉတေႃႈ။ ဢၢႆႈလုၵ်ႈဢွၼ်ႇၼၼ်ႉၵေႃႈ လၢတ်ႈၽိတ်းလၢတ်ႈၽၢႆႇပေႃႈၶဝ်ယူႇ။ လုင်းႁဝ်းၵေႃႈ ဢမ်ႇပႆႇမီးမေး ၽူႈယိင်းၵေႃႈ ဢမ်ႇပႆႇမီးၽူဝ် ႁဵတ်းၼႆတႄႉ ၶႂ်ႈလႆႈၵၼ်ယူႇထၢင်ႇတႄႉ။ ၼၢင်းသိူဝ်းမၼ်းၵေႃႈ ၸင်ႇလၢတ်ႈတီႈလုၵ်ႈယိင်းမၼ်းဝႃႈ ၶဝ်သွင်ၵေႃႉ ဢုပ်ႇဢီႈသင်ၵၼ်ၼၼ်ႉမႃး။ ၶႃႈထၢင်ႇတႄႉ ပဵၼ်ၵူၼ်းၸၢႆးၶဝ် ဢုပ်ႇၵၼ်ၵူၺ်းၶႃႈယဝ်ႉ။ ၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈတီႈလုၵ်ႈၸၢႆးမၼ်းၼၼ်ႉဝႃႈ ၸၢႆးၼိုင်ႈမွၼ်ႇ ၵဝ်ဢမ်ႇႁူႉဝႃႈ ၽႂ်သွၼ်မႂ်းမႃး ၶေႃႈၵႂၢမ်းၸိူင်ႉၼႆၼႆႉ လၢတ်ႈၶေႃႈၵႂၢမ်းမႃး ၼင်ႇၵူၼ်းလူင်မႂ်းၵေႃႈ ႁဝ်းဢမ်ႇလႆႈမီးတၢင်းဝူၼ်ႉၸိူင်ႉၼၼ်သေဢိတ်း မႂ်းၵေႃႈ မႂ်းၵေႃႈလၢတ်ႈလီဝႃႈထႅင်ႈၵေႃႈ ဢၢႆႈၵေႃႈ ဢၢႆႈလုၵ်ႈဢွၼ်ႇၼႆႉၵေႃႈ ၸင်ႇလၢတ်ႈယူႇတီႈၼႂ်းၸႂ်မၼ်းဝႃႈ ဢမ်ႇၶဝ်ႈၸႂ်မေးႁဝ်းၼႆၼၼ်ႉ ၵေႃႈဢမ်ႇယုမ်ႇဢိတ်းၵေႃႈ မၼ်းႁဵတ်းၵႅင်ႈလၢတ်ႈဢဝ်ၵႄႈၵႂႃႇထၢင်ႇတႄႉ။ ၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈတီႈလုၵ်ႈဢွၼ်ႇၼၼ်ႉဝႃႈ ဢၼ်မႄႈသူၼၼ်ႉတႄႉ ၵဝ်ဢမ်ႇၶဝ်ႈၸႂ်သေၵမ်းႁိုဝ်။ ၶဝ်ၶဝ်ႈၸႂ်ၼၼ်ႉတႄႉ ပဵၼ်မႂ်း မႂ်းဢမ်ႇႁူႉႁႃႉ။ ဢမ်ႇၸႂ်ႈလၢႆးႁႂ်ႈၵူၼ်းၸၢႆးၵၼ်မႃးၶဝ်ႈၸႂ်ၵၼ်ၼႆႉ ပဵၼ်ၵၢၼ်ၼႆႉႁႃႉ ဢမ်ႇၶဝ်ႈၸႂ်မႃး မႄႈၼႆႉ သွင်ႇႁႃႉ လႄႈၵေႃႈ မႄႈတူဝ်တမ်တူဝ်ၼႆႉ မႄႈၼႆႉ ပဵၼ်ၵၢၼ်လူး။ မိူဝ်ႈယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ ၸဵမ်မိူဝ်ႈႁဝ်းငိၼ်းၶၢဝ်ႇမႃးဝႃႈ မီးလုၵ်ႈဢွၼ်ႇၵေႃႉၼိုင်ႈ ၼႃႈတႃမိူၼ်ႁဝ်းၼႆၼၼ်ႉ ၵႃႈပဵၼ်သင်လႄႈ လွင်ႈၼႆႉ မၼ်းပဵၵ်ႉပႅၵ်ႇပိူင်ႈဝႆႉၼႆမႃး။ ၶၢဝ်းယၢမ်းၼၼ်ႉၵူၺ်းၼင်ႇၵဝ်ႇ ၸင်ႇမီးၽူႈႁၢႆႉၵေႃႉၼိုင်ႈ လႅၼ်ႈလူင်းမႃးတၢင်းၼႆႉ ဢၼ်လၵ်ႉပႃးထူင်ငိုၼ်းပိူၼ်ႈမႃးၼၼ်ႉ ၸင်ႇလႆႈမႃးၵွတ်ႇဢဝ်လုၵ်ႈယိင်းၼၢင်းသိူဝ်းမၼ်းသေ ႁိူၺ်း သူႁဵတ်းသင်လႃႇၼၼ်ႉ ၶဝ်ႈမႃးၼႃႇ သင်ၶဝ်ႈမႃးတႄႉ ယႃႇပေဝႃႈၼၼ်ၵူၺ်းလႃႈ။ ယၢမ်းၼၼ်ႉ ၸၢႆးသိူဝ်းမၼ်းၵေႃႈ ၸင်ႇလႆႈၸူၵ်းၽူင်းၶိုၼ်ႈမႃးသေ ၵပ်းသိုပ်ႇႁႃၵူၼ်းပႂ်ႉယၢမ်းတီႈလႂ်ယူႇတီႈလႂ်ၼႆမႃး ၽူင်းႁႃႉ ဢီႈသင်ၼၼ်ႉမႃးမဵဝ်းၼႆႉ ယၢမ်းယူႇတီႈလႂ်မူတ်းဢႃႈ။ ဢၢႆႈလုၵ်ႈဢွၼ်ႇၼၼ်ႉ ၸင်ႇလၢတ်ႈၶိုၼ်ႈမႃးဝႃႈ ဢၼ်လီလႄႈမႆႈၸႂ်ၼၼ်ႉတႄႉ ၶႃႈဝႃႈၼၼ်ႉတႄႉ ပဵၼ်ၽူႈႁၢႆႉၼၼ်ႉၵူၺ်းၶႃႈဢေႃႈ လီမႆႈၸႂ်။ တူၺ်းလူး ၼိုင်ႈၶဝ်တေၺႃးၵိၼ်ယူႇ ပေႃးတူၺ်း တိုၵ်ႉလၢတ်ႈၸိူင်ႉၼႆ တူၵ်းဢူၵ်းတူၵ်းၸႂ်ဢိတ်းၼႃႇ ၸၢႆးဢွၼ်ႇ။ ယၢမ်းလင်ၼၼ်ႉ ၼၢင်းသိူဝ်းမၼ်းၵေႃႈ ၸင်ႇလႆႈၶဝ်ႈမႃးႁႃ ၽူႈႁၢႆႉၼၼ်ႉသေ တိၼ်ၶူၺ်ႇၽူႈႁၢႆႉၼၼ်ႉ ၵမ်းလဵဝ်ယူႇယဝ်ႉ။ လုၵ်ႈယိင်းႁိုဝ် ၸွင်ႇပဵၼ်သင်ႁိုဝ်။ ၽူႈႁၢႆႉၼၼ်ႉၵေႃႈ လႅၼ်ႈပၢႆႈဝၢႆးပီႇၸႂ်ၼႃႇ ၵမ်းၼၼ်ႉ။ ၶွင်ထူင်ငိုၼ်းၼၼ်ႉၵေႃႈ ၸင်ႇလႆႈလႅၼ်ႈၶဝ်ႈမႃးသေ လၢတ်ႈဝႃႈ ဢေႃႈ ယိၼ်းၸူမ်းယဝ်ႉၶႃႈၼႃႇ ဢၼ်ၸွႆႈထႅမ်ႁဝ်းဝႆႉၼႆႉ။ သင်ၸိူဝ်ႉသူၼႆတႄႉ ႁဝ်းဢမ်ႇလႆႈၸွႆႈထႅမ်သူၵူၺ်းၼၼ်ႉ ဢမ်ႇၸႂ်ႈ။ ဢၼ်ႁဝ်းၸွႆႈထႅမ်ၼႆႉ ႁဝ်းဢမ်ႇလႆႈၸွႆႈထႅမ်သူၼႃႇ ႁဝ်းၸွႆႈထႅမ်လုၵ်ႈယိင်းႁဝ်းၵူၺ်းၼၼ်ႉ။ သူၼႆႉ မၼ်းထၢင်ႇလႆႈပဵၼ်မႃးၵူၺ်းၼႃႇ။ ဢေႃႈ ယိၼ်းၸူမ်းၶႃႈ ၸိူင်ႉႁိုဝ်ၵေႃႈယဝ်ႉ ႁဝ်းလႆႈၶိုၼ်းထူင်ငိုၼ်းႁဝ်း မီးၶမ်းၼႃႇ မိူဝ်ႈၶမ်းၶိုၼ်ႈၵႂၢမ်းပၼ်ၵႂၢမ်းၵူၼ်းႁၢႆႉတႄႉ သုၵ်ႉသၵ်ႉမူတ်းလႄႈၼႆႉ။ မိူဝ်ႈယၢမ်းၼၼ်ႉ ၸၢႆးသိူဝ်းမၼ်း ငိၼ်းမႃး ယိင်းဢွၼ်ႇၼၼ်ႉ ႁွင်ႉဝႃႈမႄႈၼႆသေ မၼ်းၸၢႆးၵေႃႈ ပဵၼ်ဝူၼ်ႉၵႂၢင်ႈၸွမ်း ၶေႃႈၵႂၢမ်းလၢတ်ႈလူဢွၼ်ႇၼၼ်ႉယူႇ။ ႁဵတ်းသင် မိူဝ်ႈၵႆႈၶဝ်ႁွင်ႉဝႃႈမႄႈၼႆလႃႇၼၼ်ႉမႃး။ တူၺ်းထိုင်တီႈၼႆႈၼၼ်ႉၵေႃႈ လႅၼ်ႈလႅၼ်ႈၶဝ်ႈမႃး ယွမ်းတၢင်းၽိတ်းတီႈမူႇၸုမ်းၶဝ်။ ၶႂၢမ်းဢွၼ်ႇဢိတ်းၼိုင်ႈၶႃႈၼႃႇ ဢၼ်ႁဝ်းမႃးၸွႆႈထႅမ် တၼ်းၶိုတ်းၶၢဝ်းယၢမ်းၼႆႉ သူၶဝ်ႁဵတ်းၵၢၼ်ၸိူင်ႉႁိုဝ်ၼႆ ပၼ်ၵူၼ်းႁၢႆႉမႃးလႄႇလဵၼ်ႈတီႈၼႂ်းပွႆးၸိူင်ႉၼႆ။ ပေႃးပဵၼ်ၸိူင်ႉၼႆၵႂႃႇ ၶၢဝ်းယၢဝ်းတႄႉ တီႈၼႆႈတႄႉ မီးၵူၼ်းမႃးလႄႇၵေႃႈၼႆ။ ဢေႃႈ ၶႂၢမ်းဢွၼ်ႇဢိတ်းၼိုင်ႈၶႃႈၼႃႇ ႁဝ်းဢမ်ႇလႆႈတင်ႈၸႂ်ၶႃႈၼႆ သင်ဝႃႈႁဝ်းလႆႈတင်ႈၸႂ်ၼႆ ထႅင်ႈၶႅၼ်းၼႆၼႆၶႃႈ။ ဢေႃႈ ၼႆဝႃႈၼၼ်ႉ ၼင်ႇႁိုဝ်တေပဵၼ်ၵၢၼ်ယွမ်းတၢင်းၽိတ်းၼၼ်ႉ ဝၼ်းမိူဝ်ႈၼႆႉ ႁဝ်းတေပၼ်သူ သူၵေႃႉၽူဝ်မေးလႄႇတီႈၼႆႈၼႆၶႃႈဢေႃႈ။ ၸိူဝ်းမၼ်းၸင်ႇလၢတ်ႈၶိုၼ်ႈမႃးဝႃႈ ႁိူၺ်း ႁဝ်းတၼ်းၵေႃႈပဵၼ်မေးၶဝ်မိူဝ်ႈလႂ် လႃႈလီႈဝႃႈတႄႉၵေႃႈ ဢႃႈ ၸၢႆးသိူဝ်းမၼ်းၵေႃႈ ၸင်ႇလႆႈမႃးၵွတ်ႇဢဝ်ၼၢင်းသိူဝ်းမၼ်းသေ လၢတ်ႈၶိုၼ်ႈမႃးဝႃႈ ယႃႇပေႁႂ်ႈၶဝ်လႆႈမႆႈၸႂ်သင် ထိုဝ်တီႈၼႂ်းတူဝ်ႁဝ်းလႄႈ။ သွင်ၵေႃႉၵေႃႈ ပဵၼ်ၵေႃႉႁၵ်ႉၵၼ်ယူႇ ဢမ်ႇၸႂ်ႈႁိုဝ်၊ မီးလုၵ်ႈပဵၼ်သွင်ၵေႃႉမႃးၵေႃႈ သူၼႆႉ လႃႈလီႈဝႃႈတႄႉၵေႃႈ ၼႆႉ ဢမ်ႇၸႂ်ႈလႆႈယူႇ ႁဵတ်းၸိူင်ႉၼၼ်လူး။ ၵူၼ်းႁဵတ်းၵၢၼ်ၸိူင်ႉၼႆၵေႃႈ ၸင်ႇလၢတ်ႈဝႃႈ ဢေႃႈ ပေႃးၸိူင်ႉၼၼ်ၵေႃႈ ဢဝ်ၵၢင်ၸႂ်သူဝႃႈၶႃႈလႄႈ။ ၼၼ်ႉသေ ၶဝ်ၵေႃႈ ၸင်ႇလႆႈဢွၼ်ၵၼ်လႄႇလဵၼ်ႈတီႈၼႂ်းသူၼ်သိူဝ်းၼၼ်ႉယူႇယဝ်ႉ။ မိူဝ်ႈပေႃးမႃးထိုင်တီႈႁိူၼ်းၼၼ်ႉၵေႃႈ ၼၢင်းသိူဝ်းမၼ်း မႃးႁွင်ႉသႅၼ်ႇယူႇႁင်းၵေႃႉလဵဝ်မၼ်း။ ႁဵတ်းသင်ၶဝ် လႃႈလီႈဝႃႈတႄႉၼႆ ဝႃႈႁဝ်းပဵၼ်ၽူဝ်မေးၵၼ်ၼႆ မၼ်းဢမ်ႇၸႂ်ႈမေးႁဝ်း ႁဵတ်းၸိူင်ႉၼႆ လႃႈလီႈဢဝ်ပႄႉပုၼ်ႈၵၼ်ၼႃႇ မေႃႈမႄႈၼႆႉ ဢမ်ႇၸႂ်ႈၵၢၼ်ၵူၺ်းၼႆ။ ႁဝ်းပႄႉပွင်ႉမူတ်းပႅင်ႉၵၢမ်ႇဢီႈသင် မႄႈႁဝ်းၶႃႈလႃႇၼႆ ၶႃႈတူၺ်းၸဵမ်မိူဝ်ႈၵႆႈၼႆႉ ပႄႉၶတ်းႁူၶတ်းတႃၵႂႃႇ ဢမ်ႇႁူႉဝႃႈ။